ၵူၼ်းမိူင်းတႆး ၶဝ်ႈမိူင်းထႆး ဢမ်ႇၸွမ်းမၢႆမီႈလႄႈ ထုၵ်ႇၺႃးတီႉယွပ်းၵုမ်းတူဝ် သူင်ႇပွၵ်ႈၶိုၼ်းမိူင်း မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 28 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းတိတ်ႉ။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း ၽူႈမီးပုၼ်ႈၽွၼ်းၶဝ် တီႉယွပ်းၵုမ်းတူဝ်ၵူၼ်းလွမ်ၶဝ်ႈမိူင်း ဢမ်ႇၸွမ်းမၢႆမီႈလႄႈ ထုၵ်ႇၺႃးတီႉယွပ်းသေၵေႃႈ သူင်ႇပွၵ်ႈၶိုၼ်းမိူင်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 12 ပီ 2025 ၶၢဝ်းယၢမ်းၵၢင်ၶမ်ႈ 6 မူင်းပၢႆၼၼ်ႉ လဝၵ ၵဵင်းႁၢႆး လႄႈတင်းၽူႈမီးပုၼ်ႈၽွၼ်းၶဝ် လႆႈၵူတ်ႇထတ်းထူပ်းႁၼ် ၵူၼ်းလွမ်တေႃႉတၢင်ႇ ၵူၼ်းၶဝ်ႈမိူင်းၼႆၶႃႈၼေႃႈ၊ ပဵၼ်ၵူၼ်းမိူင်းႁူမ်ႈတုမ်ၵူၺ်းၶႃႈ သၢမ်ၵေႃႉၼႆၶႃႈ။ ဢဝ်လိူဝ်သေၼၼ်ႉၵေႃႈ ႁူပ်ႉထူပ်းႁၼ်ပႃး ၵႃးသွင်လမ်း ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉ တီႈႁိမ်းႁွမ်းသဵၼ်ႈတၢင်း ဝၢၼ်ႈပႃႇယၢင်းမႂ်ႇ မူႇထီႉ 4 ဢိူင်ႇဝဵင်းၽၢင်းၶမ်း ၸႄႈဝဵင်းမႄႈသၢႆ ၸႄႈတွၼ်ႈၵဵင်းႁၢႆးၼႆၶႃႈ။ ၸိူဝ်းၶဝ်ၼၼ်ႉတႄႉၵေႃႈ မီးၼႃႈတီႈပုၼ်ႈၽွၼ်း ႁေႃႈလူတ်ႉႁေႃႈၵႃးသူင်ႇ၊ မၢင်ၵေႃႉၵေႃႈ လုမ်းလႃးတူၺ်းထိုင်တီႈႁိူၼ်းလိုဝ်ႈ ဢၼ်ဢဝ်ၵူၼ်းလွမ်ၶဝ်ႈမိူင်းၶဝ် မႃးယူႇမႃးလိုဝ်ႈဝႆႉ ၸူဝ်ႈၵႅပ်ႉၸူဝ်ႈၶၢဝ်း ၸိူဝ်းၼၼ်ႉႁဵတ်းၼႆၶႃႈဢေႃႈ။ ပေႃးယဝ်ႉၵေႃႈ ႁူပ်ႉထူပ်းႁၼ်ၵူၼ်းလွမ်ၶဝ်ႈမိူင်းတင်းမူတ်းၼႆႉ 25 ၵေႃႉ၊ ပဵၼ်ၽူႈၸၢႆး 14 ၵေႃႉ၊ ၽူႈယိင်း 11 ၵေႃႉ။ ၸိူဝ်းၶဝ်ၼႆႉၵေႃႈ ပႂ်ႉဝႆႉယူႇတီႈႁိူၼ်းလင်ၼိုင်ႈ ဢၼ်မီးဝႆႉတီႈၼႂ်းၸႄႈဝဵင်းမႄႈသၢႆၼႆဢေႃႈ။ လႆႈတွင်ႈလႆႈထၢမ်သေ လႆႈႁူႉဝႃႈ ၸိူဝ်းၶဝ်ၼၼ်ႉ မီးယိူင်းဢၢၼ်းတေၵႂႃႇတီႈၵဵင်းမႂ်ႇလႄႈ မိူင်းၵွၵ်ႇ ၵုင်းထဵပ်ႈ ပိူဝ်ႈတႃႇၵႂႃႇႁႃၵၢၼ်ႁႃငၢၼ်းႁဵတ်းၼႆၶႃႈဢေႃႈ။ ဝၢႆးလင်သေ လႆႈတွင်ႈလႆႈထၢမ် လႆႈၵဵပ်းသၢၵ်ႈသေႇလၵ်းထၢၼ်ဝႆႉယဝ်ႉၼၼ်ႉၼႆ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈသူင်ႇတူဝ်ၸိူဝ်းၶဝ်ၼႆႉ ပွၵ်ႈၶိုၼ်းမိူင်းဝႃႈၼႆဢေႃႈ။ တွၼ်ႈတႃႇၵူၼ်းသၢမ်ၵေႃႉလႄႈ ၵႃးသွင်လမ်းၼၼ်ႉတႄႉၵေႃႈ ဢဝ်သူင်ႇၵႂႃႇတီႈႁူင်းပလိၵ်ႈမႄႈသၢႆ ပိူဝ်ႈတႃႇထၢမ်လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းလႄႈ ပၼ်တူတ်ႈတၢမ်ႇၵႂႃႇဝႃႈၼင်ႇၼႆ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်မႃးတီႈၽဵၵ်ႉမႄႈသၢႆၽရႅတ်ႉသ် တၢင်ႇဝႆႉဝႃႈၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ ၼၼ်ႉယဝ်ႉၶႃႈ ပေႃးဝႃႈႁဝ်းၶႃႈတေၶဝ်ႈမိူင်းတီႈလႂ်တၢင်းလႂ်သေဢမ်ႇဝႃႈၼႆၶႃႈၼေႃႈ ပေႃးဝႃႈဢမ်ႇၶဝ်ႈၸွမ်းပၵ်းပိူင်မၢႆမီႈၵေႃႈ ဢမ်ႇသင်ထုၵ်ႇၵေႃႈ ၸၢင်ႈၺႃးတီႉယွပ်း ၸိူင်ႉၼင်ႇဝႃႈၼၼ်ႉယဝ်ႉၼႆၶႃႈဢေႃႈ။ မႂ်ႇသုင်ၶႃႈ။